မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 5 လိူၼ် 8 ပီ 2024 ယၢမ်းၵၢင်ၶိုၼ်း 10 မူင်းပၢႆၼႆႉ သိုၵ်းတဢၢင်း TNLA ႁူမ်ႈ PDF သေ တိုၵ်းယိုတ်းလႆႈ တပ်ႉသိုၵ်းမၢၼ်ႈ ၶမယ 501၊ 502 လႄႈ တပ်ႉၵွင်လူင် စကခ 1 ဢၼ်မီးၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇယဝ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈ TNLA သေ ပႆႇပိုၼ်ၽၢဝ်ႇပဵၼ်တၢင်းၵၢၼ်သေတႃႉ တီႈသိုဝ်ႇၶၢဝ်ႇမၢၼ်ႈ လၢႆလၢႆဢၼ်တႄႉ ပိုၼ်ၽၢဝ်ႇတႅမ်ႈတၢင်ႇဝႆႉယဝ်ႉ။ ႁွင်ႈၵၢၼ်ၶၢဝ်ႇမၢၼ်ႈ ဢေႇယႃႇဝတီႇ ဢွၵ်ႇဝႆႉဝႃႈ ဝၼ်းထီႉ 25 ယၢမ်းၵၢင်ၶမ်ႈ 10 မူင်း သိုၵ်းတဢၢင်း TNLA တင်း PDF ၶဝ်ႈလုမ်းယိုဝ်း တပ်ႉသိုၵ်းမၢၼ်ႈ တပ်ႉ 501၊ 502 လႄႈ တပ်ႉၵွင်လူင် စကခ 1 ဢၼ်မီးၽၢႆႇႁွင်ႇဝဵင်းၵျွၵ်ႉမႄး မွၵ်ႈ 2 လၵ်း၊ ယိုတ်းလႆႈပႃး ၵႃးၵၢပ်ႇလဵၵ်း တူဝ်တၢႆသိုၵ်းမၢၼ်ႈၵေႃႈ မီးတင်းၼမ်တင်းလၢႆ။ သိုၵ်းမၢၼ်ႈဢဝ်ၶိူင်ႈမိၼ် ယိုဝ်းၸွႆႈ တေႃႇထိုင်တဵင်ႈၶိုၼ်း။ သိုၵ်းၸိူဝ်းၵိုတ်းၼႂ်းတပ်ႉ ပၢၵ်ႇပၢႆ ဢွၼ်ၵၼ်ပၢႆႈသေ သိုၵ်း TNLA PDF ၸင်ႇၶဝ်ႈယိုတ်းၵုမ်းလႆႈ တပ်ႉလီငၢမ်း။ ယၢမ်းလဵဝ် ဝဵင်းၵျွၵ်ႉမႄးၼႆႉ လႆႈဝႃႈ တပ်ႉသိုၵ်းမၢၼ်ႈ တူၵ်းသုမ်းမူတ်းယဝ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈ သိုၵ်းတဢၢင်း TNLA ယိုတ်းလႆႈဝဵင်းၵျွၵ်ႉမႄးၼႆႉသေ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၵပ်းသိုပ်ႇၽူႈၶၢၼ်ပၢၵ်ႇ သိုၵ်းတဢၢင်း TNLA လူၺ်းယေႇဢူးၵေႃႈ ဢမ်ႇလႆႈ။ တႄႇဢဝ်ဝၼ်းထီႉ 25 လိူၼ်ၸုၼ်ႇ ပီ 2024 ၼႆႉမႃး တဢၢင်း TNLA ႁူမ်ႈတင်း PDF ၶဝ်ႈလုမ်းယိုဝ်း တပ်ႉသိုၵ်းမၢၼ်ႈ ဢၼ်မီးၼႂ်းၸႄႈဝဵင်းၵျွၵ်ႉမႄး ၶဝ်ႈတင်းလိူၼ်ပၢႆ ၸင်ႇယိုတ်းလႆႈ တပ်ႉသိုၵ်းမၢၼ်ႈတင်းမူတ်း တႅမ်ႈတၢင်ႇဝႆႉၼင်ႇၼႆ။ ယၢမ်းလဵဝ် တီႈဝဵင်းၵျွၵ်ႉမႄးၼႆႉ လႅင်းၾူၼ်းလႄႈ လႅင်းဢိၼ်ႇထႃႇၼႅတ်ႉ ၶၢတ်ႇဝႆႉမူတ်း။ ၵူၼ်းၸိူဝ်းဢမ်ႇပၢႆႈသေ ၵိုတ်းဝႆႉဢိတ်းဢွတ်းၵေႃႈ ဢမ်ႇမီးတၢင်းၵိၼ်တၢင်းယမ်ႉလႄႈ ၼမ်ႉ။ ၸုမ်းၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈၼင်ႇၼႆ။ ၼႂ်းၶၢဝ်းတၢင်းပၢင်တိုၵ်းၼႆႉ ၵူၼ်းမိူင်းဢၼ်လႆႈလူႉတၢႆၸွမ်း ဢမ်ႇယွမ်း 200 ၵေႃႉလႄႈ ၵူၼ်းမၢတ်ႇၸဵပ်း ဢမ်ႇယွမ်း 300 ၵေႃႉ။ ယွၼ်ႉပၢင်တိုၵ်းသေ မေႃယႃတီႈႁူင်းယႃဝဵင်းၵျွၵ်ႉမႄး ဢွၼ်ၵၼ်ပၢႆႈမူတ်း။ ၵူၼ်းမၢတ်ႇၸဵပ်းဢိတ်းဢွတ်းတႄႉ လႆႈယူတ်းယႃတူဝ်ဢဝ်ႁင်းၵူၺ်း။ ၸိူဝ်းမၢတ်ႇၸဵပ်းႁႅင်းသမ်ႉ သူင်ႇယူတ်းယႃတူဝ် တီႈပၢင်ႇဢူးလူင် ဝဵင်းလိူဝ်ႇ ၸိူဝ်းၼႆႉ။